ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေမႃးၽတ်းႁေႃးၼႄ လွင်ႈဢၢႆႈသိူဝ်ၸိုၼ်ႈလၢႆးၼႆႉ ဢွၼ်တၢင်းၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးဢဝ်လွင်ႈတၢင်းဢၼ်ဢၢႆႈသိူဝ်ၸိုၼ်ႈလၢႆး ဢၼ်ဝႃႈၼႆႉၶႃႈၼေႃႈ။ တေႁဵတ်း တေလၢတ်ႈၼႄဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉမၼ်းပဵၼ်ၵူၼ်းတီႈလႂ် ယဝ်ႉယူႇတီႈလႂ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ဢၢႆႈသိူဝ်ၸိုၼ်ႈလၢႆးၼႆႉ ပဵၼ်ၵူၼ်းမိူင်းမိတ်ႈၶႃႈၼႃႇ၊ ပဵၼ်ၵူၼ်းမိူင်းမိတ်ႈၶႃႈ။ ၵူၺ်းၵႃႈ မၼ်းလႆႈၸၼ်ဢဝ်ပုင်ႇၽၢင်ႁၢင်ႈ တိၵ်ႉတွၵ်ႉၵဝ်ၶႃႈ ၵႂႃႇၵေႃႇသူၼ်ႈတိၼ်ၵဝ်ၶႃႈၶိုၼ်းၼႆၶႃႈၼေႃႈ။ မိူဝ်ႈလဵဝ်မၼ်း ၼိူဝ်ႁူဝ်မၼ်းၼၼ်ႉ မၼ်းတူၵ်းတႅမ်ႇႁႅင်းၼႃႇ မႃးၸၼ် လႆႈမႃးဢဝ် မႃးဢဝ်ႁူဝ်မၼ်း ၸပ်းသူၼ်ႈတိၼ်ၶႃႈႁဝ်း ၸၢႆးဝၼ်း တႃႇတေၶိုၼ်ႈမႃးၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိုဝ်ႈမၼ်းတၢင်းမိူင်းႁဝ်းတႄႉၵေႃႈ ၶႃႈႁဝ်းၵေႃႈ ဢမ်ႇႁူႉလီလီ ဢမ်ႇႁူႉတႅတ်ႈတေႃးၼႆၶႃႈၼေႃႈ။ ဢမ်ႇႁူႉတႅတ်ႈတေႃးလီ။ ၵမ်းၼႆႉ သမ်ႉတေမႃးလၢတ်ႈၸိုဝ်ႈပေႃႈၸိုဝ်ႈမႄႈမၼ်း ဢွၼ်တၢင်းၶႃႈၼႃႈ။ ဢၢႆႈသိူဝ်ၸိုၼ်ႈလၢႆး မၼ်းပဵၼ်ၸိူင်ႉႁိုဝ်လႄႈ မၼ်းမႃးယူႇၼႂ်းမိူင်းထႆး မႃးႁပ်ႉတေႃႇဝတ်းတေႃႇဝႂ်ပၼ်ပိူၼ်ႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ ပီႈၼွင်ႉ ၽူႈပၼ်ႁႅင်းၶႃႈ ၸၢႆးဝၼ်း လႆႈႁၼ်ယဝ်ႉၼႆ ၸွႆႈၵၼ်သျႄးၶႃႈ။ လွင်ႈတၢင်းမၼ်းပဵၼ်ၸႂ်သိုၵ်းၶူဝ်းၶဵဝ် ဢၼ်ဝႃႈၼၼ်ႉ ၸႂ်ႈတႄႉ။ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၸႂ်သိုၵ်းၶူဝ်းၶဵဝ်လႃႇၼႆ ပေႃးမၼ်းသမ်ႉပဵၼ် ၵူၼ်းၼႂ်းမုၵ်ႉၸုမ်းၶူဝ်းၶဵဝ်ႁေ ဢမ်ႇၶႂ်ႈႁဵတ်းလွင်ႈသိုဝ်ႈယူဝ်း တေႃႇပေႃႈမႄႈပီႈၼွင်ႉၵူၼ်းမိူင်းမိတ်ႈႁဝ်းၶႃႈၵေႃႈ တင်းၼမ်တင်းလၢႆၼႆၶႃႈၼႃႈ။ လွင်ႈတၢင်းၸိူဝ်းၼႆႉႁေ ၵမ်းၼႆႉ လုင်းၸၢႆး လုၵ်ႈၸၢႆး လုင်းပီႇဢွင်ႇ ၶီႇယႃႇ လုင်းၸၢႆး လုင်းပီႇဢွင်ႇ ၶီႇယႃႇ မိူင်းမိတ်ႈ ၸိုဝ်ႈမႄႈမၼ်းႁွင်ႉ ဢေးၼု ၼႆၶႃႈၼေႃႈ။ ဢၼ်ၼႆႉၶႃႈ ၵူၺ်းၵႃႈ ဢၢႆႈလုင်းပီႇဢွင်ႇ ၼႆႉပဵၼ်ၶီႇယႃႇ သမ်ႉႁဵတ်းသိုၵ်းၶူဝ်းၶဵဝ်ဝႆႉၼႆၶႃႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၵူၼ်းလူင်ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈဢိတ်းၼိုင်ႈ။ ၶိင်းပီႇဢွင်ႇၼႆႉ ပဵၼ်ပေႃႈဢၢႆႈသိူဝ်ၸိုၼ်ႈလၢႆး လႄႈ ၼႂ်းၸႄႈဝဵင်းမိူင်းမိတ်ႈ မၼ်းၵေႃႈဢမ်ႇပေႃးမီးဢႃႇၼႃႇၵဝ်ႇ ၵူၺ်းၵႃႈ သမ်ႉၸႂ်ႉဢႃႇၼႃႇၵွင်ႈသေ တဵၵ်းတဵင်ပေႃႈမႄႈပီႈၼွင်ႉၵူၼ်းမိူင်းမိတ်ႈႁဝ်းၶႃႈ ႁၢဝ်ႈႁႅင်းမႃးၵူႈမိုဝ်ႉၵူႈဝၼ်းလႄႈ ပဵၼ်ၵူၼ်းပွႆႇယႃႈ ယဝ်ႉၵေႃႈ ၶိင်းပီႇဢွင်ႇၼႆႉၵေႃႈ သမ်ႉၵိၼ်ယႃႈမႃႉ ယႃႈၽိၼ်ႇသေ မၵ်ႉလဝ်ႈ မိူဝ်ႈပူၼ်ႉမႃး လႆႈၶၢဝ်းတၢင်း ၽၢၵ်ႇလိူၼ်ပၢႆၼၼ်ႉ ၼႆၶႃႈၼေႃႈ ၽၢၵ်ႇလိူၼ်ပၢႆၼၼ်ႉ မၼ်းလႆႈယိုဝ်းလုၵ်ႈၼွင်ႉတပႄးမၼ်းတၢႆပႅတ်ႈၼိုင်ႈၵေႃႉ ဢၼ်ၼႆႉၶႃႈၼႃႈ။ ဢၼ်ၼႆႉပဵၼ်လွင်ႈဢၢႆႈသိူဝ်ၸိုၼ်ႈလၢႆးၶႃႈ။ ပေႃးဝႃႈပီႈၼွင်ႉၶဝ်လႆႈထွမ်ႇလႆႈယိၼ်းၵႂႃႇယဝ်ႉပေႃးၼႆၸိုင် လႆႈထွမ်ႇလႆႈယိၼ်းၵႂႃႇယဝ်ႉပေႃးၼႆၸိုင် ဢၼ်ၵႂႃႇႁဵတ်းဝတ်းဝႂ်ႁိုဝ် ၵႂႃႇတေႃႇဝတ်းဝႂ်တီႈမၼ်းၼၼ်ႉၼႆ ယႃႇပေဝႆႉၸႂ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းၵႂႃႇႁႃၸူးဢဝ်ၵေႃႉၼၼ်ႉၵေႃႉၼႆႉ ၵေႃႉၼၼ်ႉၵေႃႉၼႆႉၼႆ မၼ်းတေလွၵ်ႇၸႂ်ႉၵိၼ်ႁႅင်းလၢႆသူဝႆႉၶႃႈ။ လွင်ႈသူတေလႆႈၵိၼ်ၸွမ်းမၼ်း မၼ်းတေပၼ်ပိူဝ်ႇသႅၼ်ႉသူၵႃႈၼၼ်ႉၵႃႈၼႆႉ ယႃႇပေယုမ်ႇၶႃႈ။ ဢၢႆႈၼႆႉပဵၼ်ၵူၼ်းမေႃလႅၼ်မေႃပႅတ်ႉ တူၺ်းၶူၼ်ႁူဝ်မၼ်းၶႃႈ တူၺ်းၼႃႈၽၢၵ်ႇမၼ်းလႄႈ တူၺ်းဢၼ်တီႈ တၢင်းလၢတ်ႈမၼ်းၼၼ်ႉၵူၺ်းၵေႃႈပေႃးယဝ်ႉ။ မၼ်းတိုၼ်းဢမ်ႇပဵၼ်ၵူၼ်း ဢၼ်မီးၼမ်ႉၸႂ်ၸေႇတၼႃႇသင်ၶႃႈ။ မၼ်းပဵၼ်ၵူၼ်းပႅတ်ႉလၢႆ ၵူၼ်းယွၵ်းၵူၼ်းၵႅၵ်ႉၸိူင်ႉၼၼ်ၵူၺ်းၼႃႈ။ ၵွပ်ႈပိူဝ်ႈသင်လႄႈၼႆ ၶႃႈႁဝ်းၸၢႆးဝၼ်းသမ်ႉပဵၼ်ၵူၼ်းမီးၸိုဝ်ႈသဵင်ၶႃႈၼေႃႈ။ ၵူၼ်းမီးၸိုဝ်ႈသဵင်လႄႈ ၵူၼ်းဢၼ်ဢွၵ်ႇၶၢဝ်ႇၵေႃႉၼိုင်ႈသေ ၼင်ႇႁိုဝ်တေလႆႈမီးၸိုဝ်ႈသဵင်ၵိုၵ်းလင်ၵႂႃႇၸွမ်းၶႃႈႁဝ်းၸၢႆးဝၼ်းၼၼ်ႉၼႆ ၼႅတ်ႈမႃးၸၼ်ဢဝ်ပုင်ႇၽၢင်ႁၢင်ႈတိၵ်ႉတွၵ်ႉၶႃႈႁဝ်းၸၢႆးဝၼ်းႁေၵႂႃႇ။ ၵမ်းၼႆႉ ဢၼ်တၵ်ႉၵႂႃႇတၢင်းပုၼ်ႉသုၼ်ႇတူဝ်မၼ်းၵေႃႈ ဢမ်ႇႁတ်းတူၺ်း ဢမ်ႇႁတ်းလၢတ်ႈၶႃႈၼႃႈ။ ၸိူင်ႉၼၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ တီႈဢၼ်ၶဝ်လၢတ်ႈ ဢၼ်ၶဝ်ႁဵတ်းယူႇၸိူဝ်းၼႆႉၶႃႈၼေႃႈ မၼ်းဢမ်ႇပႆႇထုၵ်ႇမႅၼ်ႈ လႄႈသမ်ႉဝႃႈ ယူႇၼႂ်းၼႃႈတီႈ RCSS ၵုမ်းၵမ် သမ်ႉဝႃႈ ၼႄဝႃႈ RCSS ပဵၼ်ၵူၼ်းႁုင်ယႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးမႂ်းၶႂ်ႈႁူႉၸၵ်း လွင်ႈဢၼ်ၶဝ်ႁုင်ယႃႈႁဵတ်းယႃၼၼ်ႉ ထၢမ်ပေႃႈမႂ်းလႄႈ ဢၢႆႈသိူဝ်ၸိုၼ်ႈလၢႆးၼႃႈ။ မႂ်းဝႃႈၵဝ်ၵူဝ်ၵေႃႉၼိုင်ႈယဝ်ႉၵေႃႉၼိုင်ႈၼႆ မႂ်းမႃးၶႃႈ။ ၸၢၼ်ႈမႂ်းပဵၼ်ၸုမ်းလဵဝ်ၵၼ်ၼၼ်ႉ ႁွင်ႉၵၼ်မႃးမူတ်းမူတ်းၼႃႈ။ ၵူၺ်းၵႃႈ ၵဝ်တေဢမ်ႇႁွင်ႉၽႂ်။ ပေႃးၵတ်ႉၶႅၼ်ႇ ပေႃးႁၢႆႉတႄႉ ယႃႇလႆႈၼိူဝ်တိၵ်ႉတွၵ်ႉ ႁႂ်ႈႁဵတ်းႁႂ်ႈၵူၼ်းၽိတ်းၵၼ်တိၵ်းတိၵ်းၶႃႈၼႃႈ။ ယႃႇႁဵတ်းႁႂ်ႈၵူၼ်းၽိတ်းၵၼ်။ တၢင်းၵျႃႉမႂ်း မီးတီႈသူၼ်ႇတိၼ်ၵဝ်ၼႆႉဝႆႉ တေၽၢၵ်ႇဝႆႉပၼ်မႂ်းႁႃႉၼႃႇ။ ၵဝ်တေတၢင်ႇလူင်းၼိူဝ်ၾဵတ်ႉပုၵ်ႉထႅင်ႈ မႂ်းၵႂႃႇတူၺ်း။ လွင်ႈၼႆႉၵေႃႈ ၵမ်းၼႆႉတေဢဝ်မႃးထႅင်ႈ။ ဢေႃႈၶႃႈ လွင်ႈၼႆႉၵေႃႈ တေမီးမႃးထႅင်ႈၶၢဝ်ႇ ဢၼ်တေၸမ်ၸႂ်ၵၼ်လႄႈ ႁဵတ်းလွင်ႈၸမ်ၸႂ်ၵၼ်မႃးလႆႈထႅင်ႈၼၼ်ႉ တေမီးထႅင်ႈ RCSS လႄႈ ၶူဝ်းလၢႆး။ ဢၼ်ၼႆႉၵေႃႈ တေမီးထႅင်ႈ လွင်ႈဢၼ်ၸဝ်ႈၶွင်ၶူင်းၵၢၼ် တီႈလိၼ်ၼႂ်းၸႄႈဝဵင်းလၢႆးၶႃႈ သိမ်းဢဝ်တီႈလိၼ်ၶိုၼ်းလႄႈ လုၵ်ႈဢွၼ်ႇလႆႈၽၢၼ်တီႈႁဵၼ်း ၸိူဝ်းၼႆႉၵေႃႈ မီးမႃးထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၵေႃႈ ၵႂႃႇၵမ်းပွတ်းဢွၼ်ႇတွၼ်ႈတွၼ်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်ၶၢဝ်ႇ လႆႈႁၼ်ပုင်ႇၽၢင်ႁၢင်ႈသိုၵ်းၶူဝ်းၶဵဝ် SSPP လႄႈ RCSS ၸုၵ်းထိမ်းၵၼ်သေ ၶႃႈႁဝ်းလႆႈႁၼ်ပဵၼ်ၶၢဝ်ႇလင် ၼႂ်းဝၼ်းထီႉ 8၊ 6 လိူၼ် ပီ 2025 မိူဝ်ႈဝႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၸွမ်း ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ဢၼ်ယူႇၸၼ်ႉပႃႈတႂ်ႈႁိုဝ် ဢမ်ႇၼၼ် ၸၼ်ႉပႃႈၼိူဝ် ၶဝ်ႈႁႃဢုပ်ႇဢူဝ်းၵၼ် ပွင်ႇၸႂ်ၵၼ် မီးလွင်ႈတၢင်းမိုတ်ႈၵိုဝ်းလႄႈ ႁူပ်ႉထူပ်းဢုပ်ႇဢူဝ်းတေႃႇၼႃႈၵၼ်ၼၼ်ႉၼႆ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ယိၼ်းလီယိၼ်းၸူမ်းတႄႉတႄႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်တီႈတႆးႁဝ်းၶႃႈ ၽွမ်ႉၵၼ် ႁၵ်ႉၵၼ် ပႅင်းၵၼ်ၼၼ်ႉ ပဵၼ်လွင်ႈလီပုၼ်ႈတႃႇတႆးႁဝ်းၶႃႈတႄႉတႄႉ ယိၼ်းၸူမ်းယိၼ်းသိူဝ်းတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၸႃႉဢၼ်ပႆႇပွင်ႇၸႂ် ၸႃႉဢၼ်တိုၵ်ႉယူႇဝႆႉၼႂ်းလပ်းသိင်ႇယူႇၼၼ်ႉၼႆ ၶႃႈႁဝ်းၸၢႆးဝၼ်း ၶႂ်ႈယွၼ်းသူးဝႆႉဝႃႈ ႁႂ်ႈပွင်ႇၸႂ်ၸိူင်ႉၼႆဝႆးဝႆးၶႃႈ။ မိူင်းတႆးႁဝ်းၶႃႈ တေဢမ်ႇလႆႈလုၵ်ႉပဵၼ်ၽႆး၊ ၵူၼ်းမိူင်းတႆးႁဝ်းၶႃႈ တေဢမ်ႇလႆႈၵွတ်ႇၽၢၼ်၊ ၵူၼ်းမိူင်းတႆးႁဝ်းၶႃႈ တေဢမ်ႇလႆႈၵိၼ်းၸႂ်ၸိူဝ်းၼႆႉၶႃႈၼႃႈ။ ၵူၼ်းမိူင်းတႆးႁဝ်းၶႃႈ တေဢမ်ႇလႆႈၵိၼ်းၸႂ်ၵႂႃႇၸိူင်ႉၼႆထႅင်ႈၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ယိၼ်းလီယိၼ်းၸူမ်းၸွမ်း ၵေႃႉသိုၵ်းၵေႃႉႁၢၼ် SSPP လႄႈ RCSS ဢၼ်ပွင်ႇၸႂ်သေ ၶိုၼ်းႁူပ်ႉထူပ်း တူပ်းမိုဝ်းတေႃႇၵၼ်ၼၼ်ႉၼႆ ၶႃႈႁဝ်းၸၢႆးဝၼ်း ယိၼ်းလီယိၼ်းၸူမ်းတႄႉတႄႉၶႃႈ။ ၵူၺ်းၵႃႈ မိူဝ်ႈႁဝ်းႁၼ်ပုင်ႇၽၢင်ႁၢင်ႈၸိူင်ႉၼႆယဝ်ႉ ဢမ်ႇႁိုင်ဢမ်ႇၼၢၼ်းမႃး သမ်ႉတေလႆႈဝၢႆႇပၢၵ်ႇၵွင်ႈၸူးၵၼ်ၶိုၼ်းၼႆ ဢၼ်ၼၼ်ႉ တွင်းပၢၼ်ႇယႃႇႁႂ်ႈပဵၼ်ၶႃႈ။ ၵမ်းၼႆႉ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ ဢၼ်တီႈၵဝ်ၶႃႈလႆႈႁၼ် ဢၼ်တီႈၵဝ်ၶႃႈလႆႈႁူပ်ႉယူႇ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်ၽၢႆႇၵေႃႉႁၢၼ် SSPP ႁဝ်းၶႃႈ ဢၼ်ပဵၼ်ၽူႈမီးၸၼ်ႉလႄႈ လႆႈယိပ်းၽူင်းၸိူဝ်းၼၼ်ႉ သင်ဝႃႈလႆႈႁၼ်ဢၼ်ၶေႃႈၵႂၢမ်း ၵူၼ်းလူင်ၸၼ်ႉပႃႈၼိူဝ် ႁၼ်ၶေႃႈၵႂၢမ်းဢၼ်တၵ်ႉလၢတ်ႈတေႃႇၵဝ်ၶႃႈမႃးၸိူဝ်းၼၼ်ႉ သမ်ႉတေသိမ်းပႅတ်ႈၽူင်းလႄႈ ပၼ်တၢမ်ႇမတ်ႉၸွၵ်းၸိူဝ်းၼႆႉၵေႃႈ မီးဝႆႉလၢႆဢွင်ႈတီႈလႄႈ ၶႃႈႁဝ်းၸၢႆးဝၼ်းၵေႃႈ တေဢမ်ႇလၢတ်ႈပႃး။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်မတ်ႉၸွၵ်းၼၼ်ႉ တေပဵၼ်ၼႂ်းၸႄႈဝဵင်းမိူင်းၼွင်ၼႆႉ သွင်ၵေႃႉ၊ ယဝ်ႉၵေႃႈ ၸႄႈဝဵင်းသီႇပေႃႉ သွင်ၵေႃႉ ဢၼ်ၼႆႉၶႃႈၼႃႈ။ ၵမ်းၼႆႉ ဢၼ်တီႈၶဝ်လၢတ်ႈတေႃႇၵၼ်ၼၼ်ႉၼႆႉ ဢၼ်တီႈႁဝ်းလႄႈၶဝ်လၢတ်ႈတေႃႇၵၼ်ၼၼ်ႉၼႆႉ ဢမ်ႇၸႂ်ႈဝႃႈ လၢတ်ႈပွင်ႇလႅင်း လွင်ႈၶၢဝ်ႇငၢဝ်းသင်သင်ၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ ၵူၼ်းႁူႉၸၵ်းမိုတ်ႈၵိုဝ်းၵၼ် ၼႂ်းၼႃႈတီႈဢၼ်ႁဝ်း ဢၼ်ၶဝ်ယူႇၼၼ်ႉလႄႈ သမ်ႉပဵၼ်ယၢမ်ႈပဵၼ်တႆးၵေႃႉၵၼ်ၸိူဝ်းၼႆႉ ၵူၼ်းလူင် SSPP ဢမ်ႇထုၵ်ႇလီလႆႈႁဵတ်းၶႃႈ လွင်ႈတၢင်းၸိူဝ်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၼႆႉ ဢမ်ႇမီးသုၼ်ႇတႃႇတေလႆႈလၢတ်ႈတေႃႇၵူၼ်းတင်းၼမ်ႁႃႉ၊ ဢမ်ႇလူဝ်ႇလႆႈလၢတ်ႈတေႃႇၵူၼ်းၼႂ်းတပ်ႉသိုၵ်း SSPP ႁႃႉၼႆ ဢၼ်ၼႆႉ သူၸဝ်ႈၵေႃႈ ဢမ်ႇလီလႆႈထတ်းသၢင် လွင်ႈၽိတ်းပိူင်ႈၼိူဝ်ၵူၼ်းဢုပ်ႇလွင်ႈသုၼ်ႇတူဝ်ၵၼ်ၸိူဝ်းၼႆႉ မၼ်းတေပဵၼ်ႁဵတ်းႁႂ်ႈႁဝ်းႁႃးၼင်ႇၵၼ် ႁဵတ်းႁႂ်ႈႁဝ်းႁႃးၼင်ႇၵၼ် ႁၼ်ၽိတ်းႁၼ်ပိူင်ႈၵၼ်မႃးယူႇတႃႇသေႇၼႆၼၼ်ႉ ဢၼ်ၼႆႉမၼ်းပဵၼ်လွင်ႈတၢင်းယၢပ်ႇၽိုတ်ႇပုၼ်ႈတႃႇတႆးႁဝ်းၶႃႈတႄႉတႄႉၼႆႉ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႂ်းၸုမ်းၶူဝ်းၶဵဝ် SSPP ၶဝ်ဢိတ်းၼိုင်ႈဢႃႈၼေႃႈ။ ဢၼ်ၼႆႉၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေဢဝ်ဢၢင်ႈဢိင်မႃးတီႈ ဢၼ် ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 8 ၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 8 6 လိူၼ် ပီ 2025 ၼၼ်ႉၼႆၶႃႈၼေႃႈ။ ႁူင်းႁဵၼ်းၽိူမ်ႉထႅမ်ၼမ်ႉၵတ်ႉ ၵူၼ်းၼုမ်ႇ တီႈၸႄႈဝဵင်းလၢႆးၶႃႈ ၺႃးၸဝ်ႈၶွင်တီႈလိၼ်ယိုတ်း ႁပ်ႉယၢပ်ႇၽိုတ်ႇ တႃႇသိုပ်ႇႁဵၼ်း။ ဝၼ်းထီႉ 8 6 လိူၼ် ပီ 2025 ႁူင်းႁဵၼ်း ဢေႃႈ ယွၼ်းၼွမ်းၶႃႈ ႁိူၼ်းႁူင်းႁဵၼ်း ပၢင်သွၼ်ၽိူမ်ႉထႅမ် ၼမ်ႉၵတ်ႉၵူၼ်းၼုမ်ႇ TIPY ဢၼ်လႆႈၶၢတ်ႇႁိူၼ်းလႄႈ တီႈလိၼ်ၵူၼ်းမိူင်း ဝၢၼ်ႈၽူၺ်းႁႆး ၸႄႈဝဵင်းလၢႆးၶႃႈသေ သွၼ်ၵၼ်မႃး ၶၢဝ်းတၢင်းႁိုင် 3 ပီၼၼ်ႉ ၶိုၼ်းၺႃးၸဝ်ႈၶွင်ႁိူၼ်းယိုတ်းလႄႈ ပၼ်ၶၢဝ်းယၢမ်းၶူးလႄႈ လုၵ်ႈႁဵၼ်းၶဝ် ၶၢႆႉဢွၵ်ႇပၼ် ၼႂ်းဝၼ်းထီႉ 7 6 လိူၼ် ၼႂ်းဝၼ်းထီႉ 7 6 လိူၼ် ပီ 2025 ၼႆႉ ပဵၼ်ဝၼ်းလိုၼ်းသုတ်းၼႆယဝ်ႉ။ ၵူၼ်းဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈ လၢတ်ႈၼႄဝႃႈ ႁူင်းႁဵၼ်းၶဝ်ၼၼ်ႉ မီးတီႈသဵၼ်ႈတၢင်း ၸဝ်ႈၵၢင်းသိူဝ် ဝၢၼ်ႈၽူၺ်းႁႆး ၸႄႈဝဵင်းလၢႆးၶႃႈ ၸႄႈဝဵင်းလၢႆးၶႃႈၼၼ်ႉဢေႃႈ။ ႁူင်းႁဵၼ်းၼၼ်ႉ ယူႇတီႈၶူးသွၼ်မၼ်း မီးၼမ်ႉၸႂ်သေ ပိုတ်ႇသွၼ်ပၼ်လုၵ်ႈႁဵၼ်း လုၵ်ႈဢွၼ်ႇ သႅၼ်းႁုၼ်ႈမႂ်ႇ ၼႂ်းပိုၼ်ႉတီႈၼၼ်ႉ မႃးၸဵမ်မိူဝ်ႈၼႂ်းပီ 2022 ၼၼ်ႉယဝ်ႉ။ လုၵ်ႈႁဵၼ်းၵေႃႈ မီးၸိူဝ်းပဵၼ်လုၵ်ႈဢွၼ်ႇယိင်းၸၢႆး ၵူၼ်းၼုမ်ႇၼႂ်းဝၢၼ်ႈၼႂ်းၼႃး ၼပ်ႉႁူဝ်သိပ်းမၼ်း ႁဵၼ်းသွၼ်ၵၼ်ဝႆႉ။ ၽႃႇသႃႇၵၢၼ်သွၼ်ၶဝ် တေမီး လိၵ်ႈတႆး လိၵ်ႈဢင်းၵိတ်ႉ လိၵ်ႈမၢၼ်ႈ လႄႈ လိၵ်ႈထႆး သီႇၽႃႇသႃႇ သီႇၽႃႇသႃႇဢေႃႈ။ လၢတ်ႈၼႄၼင်ႇၼႆ။ ဢွင်ႈတီႈပိုတ်ႇသွၼ်ၼၼ်ႉ ပဵၼ်ႁိူၼ်းၵူၼ်းၼႂ်းဝၢၼ်ႈလင်ၼိုင်ႈ ပဵၼ်ၵူၼ်းၼႂ်းဝၢၼ်ႈလင်ၼိုင်ႈ မိူဝ်ႈပူၼ်ႉမႃးၼၼ်ႉ ယူႇတီႈၶူးသွၼ်ၶဝ် ယွၼ်းၶၢတ်ႇဝႆႉ တႃႇၶၢဝ်းတၢင်း 3 ပီ တႃႇၶၢဝ်းတၢင်း 3 ပီသေ ပိုတ်ႇၽုၺ်ႇပဵၼ်ႁူင်းႁဵၼ်းမႃး။ ၸဝ်ႈႁိူၼ်းလႄႈ ၽူႈၶၢတ်ႇႁိူၼ်းၵေႃႈ တူၵ်းလူင်းၵၼ်မႃး 3 ပီသေ ဝၢႆးၼၼ်ႉ ၸဝ်ႈႁိူၼ်း ၸဝ်ႈၶွင်ႁိူၼ်း ၶဝ်ႈၵႂႃႇႁဵတ်းၵၢၼ်မိူင်းထႆး ထိုင်မႃးပီ 2025 ၼႆႉ ၶဝ်ၶိုၼ်းပွၵ်ႈမိူဝ်းၶိုၼ်းလႄႈ မိူဝ်းယိုတ်းၶိုၼ်းႁိူၼ်းယေးၶဝ်ၵူၺ်းၵႃႈ ပၢင်သွၼ်သမ်ႉပႆႇယဝ်ႉတူဝ်ႈလီ တိုၵ်ႉလူဝ်ႇၶၢဝ်းယၢမ်းထႅင်ႈ တေႃႇထိုင်လိူၼ်ထီႉ 6 ၼႆႉသဵင်ႈ ၸင်ႇတေႁဵတ်းပၢင်လူင်းၵၢၼ်သွၼ်ၵူၺ်း။ ၸဝ်ႈႁိူၼ်းသမ်ႉဝႃႈ ပၼ်ၶၢဝ်းတၢင်း ပၼ်ၶၢဝ်းယၢမ်းတေႃႇထိုင်ဝၼ်းထီႉ 7 6 လိူၼ် ပီ 2025 ၼႆႉ ပဵၼ်ဝၼ်းလိုၼ်းသုတ်းၼႆလႄႈ ၸင်ႇလႆႈယၢပ်ႇၽိုတ်ႇတႃႇၶူးလႄႈ လုၵ်ႈႁဵၼ်းၶဝ်ၼႆယူႇယဝ်ႉ။ ၶူးပူင်သွၼ်ႁူင်းႁဵၼ်းၼၼ်ႉၵေႃႈ လၢတ်ႈၼႄဝႃႈ ၵွပ်ႈပဵၼ်တႃႇပၢႆးပိင်ႇၺႃႇၵူၼ်းၼုမ်ႇႁဝ်းၶႃႈၶိုၼ်းၵူၺ်းလႄႈ သင်ပဵၼ်လႆႈတႄႉ ၶႂ်ႈတုၵ်းယွၼ်းၶၢဝ်းယၢမ်းထႅင်ႈမွၵ်ႈ 20 ဝၼ်းပၢႆၼႆဢေႃႈ။ ႁဝ်းၶႃႈ ၶႂ်ႈၶၢတ်ႇတေႃႇထႅင်ႈ တေႃႇထိုင်ပၢင်သွၼ်ႁဝ်းယဝ်ႉဢေႃႈ။ ၵူၺ်းၸဝ်ႈႁိူၼ်းတႄႉ ဢမ်ႇၽွမ်ႉႁဝ်းၶႃႈ။ ယွၼ်ႉၼၼ် ႁဝ်းၶႃႈ ၵႃႈတေလႆႈႁႃတီႈမႂ်ႇ သိုပ်ႇၵၢၼ်သွၼ်ၵႂႃႇဢေႃႈ။ ႁူင်းႁဵၼ်းႁဝ်းၶႃႈၼႆႉတႄႉ မီးပၢင်သွၼ်မႃး မိူဝ်ႈပီ 2021 2022 ပဵၼ်ၸုၵ်းၼိုင်ႈသေ သွၼ်ၵၼ်မႃး တေႃႇထိုင်ၼႂ်းပီ 2025 ၼႆႉ ပဵၼ်ၵႂႃႇၸုၵ်းထီႉသီႇဢေႃႈ။ ၼိုင်ႈၸုၵ်းၼႆႉ လႆႈႁဵၼ်းၶၢဝ်းတၢင်း 9 လိူၼ် ၸိူင်ႉၼၼ်ၶႃႈ။ ၸုၵ်းထီႉသီႇၼႆႉ ထႅင်ႈမွၵ်ႈ 20 ဝၼ်းပၢႆၵေႃႈ ယဝ်ႉတူဝ်ႈ ယဝ်ႉၼင်ႇၵဝ်ႇၶႃႈ။ ပၢင်သွၼ်ႁဝ်းၶႃႈ ၼႂ်းၶၢဝ်းတၢင်း 4-5 ပီမႃးၼႆႉ ယွၼ်ႉမီးလွင်ႈယၢပ်ႇၽိုတ်ႇ ဢွင်ႈတီႈ ဢွင်ႈတီႈသွၼ်ႁဵၼ်းသေ ပၢင်သွၼ်ႁဝ်းၶႃႈ ၵမ်းၵမ်းလႆႈၶၢႆႉတီႈၼိုင်ႈယဝ်ႉတီႈၼိုင်ႈဢေႃႈ။ ၵူၺ်းၵႃႈ ၵူၺ်းႁဝ်းၶႃႈၵေႃႈ ဢမ်ႇယွမ်းသုမ်းသေ သိုပ်ႇၸႂ်ၵၢၼ်ႁဵၼ်းႁဝ်းၶႃႈမႃးတေႃႇႁၼ်ႉၼႆႉ မၼ်းၸၢႆးလၢတ်ႈၼႄၼင်ႇၼႆ။ ၼႂ်းၶၢဝ်းတၢင်းပၢင်သွၼ် ၸုပ်ႈ 1 ထိုင်ၸုပ်ႈ 4 ၼႆႉ မီးၵူၼ်းၼုမ်ႇသႅၼ်း ပၢၼ်မၢဝ်ႇသၢဝ် ပၢၼ်လုၵ်ႈဢွၼ်ႇၸိူဝ်းၼႆႉ မႃးၶိုၼ်ႈသွၼ်ႁဵၼ်းယဝ်ႉ ၵႂႃႇမီးတင်းၼမ်သေ မၢင်ၸိူဝ်းၵေႃႈ ၶိုၼ်းၵႂႃႇသိုပ်ႇႁဵၼ်းတေႃႇတၢင်ႇတီႈၵေႃႈမီး။ လႆႈဝႃႈ တီႈပၢင်သွၼ် ၽိူမ်ႉထႅမ်ၵမ်ႉၵတ်ႉၵူၼ်းၼုမ်ႇၼႆႉ ပဵၼ်ၶူဝ်လႆပုၼ်ႈတႃႇၵူၼ်းၼုမ်ႇၶဝ် ပေႃးတေၸၢင်ႈၶိုၼ်ႈၼႃႈၵႂႃႇလႆႈၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ဢၼ်လီ မွင်ၸႂ်ၸွမ်း ၽၢႆႇၶူးသွၼ်ႁဝ်းၶဝ်ၵေႃႈ တေၶတ်းၸႂ်ပၼ်တႃႇလုၵ်ႈဢွၼ်ႇ၊ ၵူၺ်းၵႃႈ ၸဝ်ႈႁိူၼ်းၼၼ်ႉၵေႃႈ သမ်ႉပဵၼ်ႁိူၼ်းၶဝ်လႄႈ ဢမ်ႇမီးတီႈယူႇႁိုဝ်ၼႆၼၼ်ႉတႄႉၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ လီဢီးလူတင်းသွင်ပႃႈသွင်ၽၢႆႇၶႃႈ။ ၵူၺ်းၵႃႈဝႃႈ ပေႃးဝႃႈ လွင်ႈၵၢၼ်ၶၢတ်ႇႁိူၼ်းၶၢတ်ႇယေးၵၼ်ၼၼ်ႉ မၼ်းထိုင်ၶၢဝ်းယၢမ်းယဝ်ႉၼႆ ယွၼ်းဢၶႂၢင်ႉတႃႇ 20 ဝၼ်းပၢႆ ႁႂ်ႈႁၼ်ၸႂ်လုၵ်ႈႁဵၼ်းလႄႈ မေႃသွၼ်ႁဝ်းၶႃႈၼၼ်ႉတႄႉ ၶႃႈႁဝ်းႁၼ်ထိုင်ဝႃႈ ၸဝ်ႈႁိူၼ်းၼၼ်ႉ လီလႆႈမီးၼမ်ႉၸႂ်တေႃႇၸိူဝ်ႉၸၢတ်ႈႁဝ်းၶႃႈလႄႈ တူၺ်းၼႃႈလုၵ်ႈဢွၼ်ႇ ဢၼ်သွၼ်ၵၢၼ်ႁဵၼ်း လိၵ်ႈလႄႈ တေမီးပၢႆးပိၺ်ႇၺႃႇၼၼ်ႉၼႆ သင်ဝႃႈၸဝ်ႈၶွင်ႁိူၼ်းၼၼ်ႉ မီးတၢင်းဝူၼ်ႉတၢင်းၸဵၼ်းၸႃးၸိူင်ႉၼႆသေၼႆ လွင်ႈဢွၵ်ႇၶၢဝ်ႇဢွၵ်ႇငၢဝ်းၸိူဝ်းၼႆႉ တေဢမ်ႇၸၢင်ႈပဵၼ်မႃးလႆႈၼႆ။ ပေႃးဝႃႈဢွၵ်ႇၶၢဝ်ႇဢွၵ်ႇငၢဝ်းၸိူင်ႉၼႆၵႂႃႇယဝ်ႉၼႆ သမ်ႉတေၼႄဝႃႈ သူၸိူဝ်းၼႆႉ ဢမ်ႇဝႆႉၼႃႈၽႂ် ဢမ်ႇတူၺ်းၼႃႈႁဝ်း ဢမ်ႇဢီးလူႁဝ်း ဢွၵ်ႇၶၢဝ်ႇၵႂႃႇ ႁႂ်ႈပိူၼ်ႈႁၼ်ၽိတ်းႁဝ်း ထၢင်ႇၽိတ်းႁဝ်း ဢမ်ႇၸိူၵ်ႈဢမ်ႇၼႃႇလူႁဝ်းၼႆၵေႃႈ တေပဵၼ်လႆႈၼႆ။ တႆးႁဝ်းၶႃႈ ၵမ်ႈပႃႈၼမ် တေပဵၼ်ၸိူင်ႉၼႆၶႃႈၼေႃႈ။ ဢေႃႈ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇမိူင်းတႆးပွတ်းႁွင်ႇၶႃႈ ထႅင်ႈပွတ်းဢွၼ်ႇတွၼ်ႈၼိုင်ႈ ၶၢဝ်ႇဝၼ်းထီႉ 8 ၼႆၶႃႈၼေႃႈ။ ၶၢဝ်ႇဝၼ်းထီႉ 8 ဢၼ်ၼႆႉၵေႃႈ တေဢဝ်မႃးတီႈပိုၼ်ၽႄႈ ပဵၼ်သိုဝ်ႇထိူၼ်ႇ ငဝ်းလႅင်းႁုၼ်ႈမႂ်ႇ။ ဢၼ်ၼႆႉၵေႃႈ ဝၼ်းထီႉ 8 6 လိူၼ် ပီ 2025 သိုဝ်ႇထိူၼ်ႇၼႆၶႃႈၼေႃႈ။ ၵူၺ်းၵႃႈ ဢၼ်တီႈတေလၢတ်ႈမူႇဝၢၼ်ႈသင်သင်ၸိူဝ်းၼၼ်ႉၼႆ ၶႃႈႁဝ်းယွၼ်းၼွမ်းတီႈဢမ်ႇလႆႈလၢတ်ႈဢွၵ်ႇပႃးပၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်ၼႆ မၢင်မဵဝ်း မဵဝ်းၽႅၼ်ၵၢၼ်သိုၵ်းၼႆႉၼႆ ဢၼ်ႁဝ်းၶႃႈၵူၼ်းဢွၵ်ႇၶၢဝ်ႇၼၼ်ႉၵေႃႈ သမ်ႉတေလႆႈၵႂႃႇယႃႉလႄႈ တုမ်ႉတိူဝ်ႉမႅၼ်ႈၼႂ်းၵၢၼ်သိုၵ်း။ သင်ဝႃႈပိူၼ်ႈတိုၵ်းၵၼ်တႄႉတႄႉ သင်ဝႃႈ SSPP ၼႆႉ ၶဵင်ႇႁႅင်း တႃႇတေတိုၵ်း သိုၵ်းၽူႈမိူၵ်ႈမႆႈ ဢၼ်ၶႂ်ႈလႆႈၼႃႈတီႈၼၼ်ႉၼႆ ႁဝ်းၵေႃႈတေပဵၼ်ဢၼ်တူၵ်းသုမ်း။ ၵွပ်ႈပိူဝ်ႈဝႃႈ ႁဝ်းမီးတွၼ်ႈသွၼ် မိူဝ်ႈပီ 2016 တေႃႇထိုင်ပီ 2023 ၼၼ်ႉယဝ်ႉၼႆ ဢၼ်ၼႆႉၵေႃႈ မၼ်းတေပဵၼ်တွၼ်ႈသွၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းလႆႈႁၼ်မိူင်းတႆးပွတ်းႁွင်ႇၼၼ်ႉၶႃႈၼႃႇ။ ၼႂ်းဢိူင်ႇၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ ယွၼ်ႉၽၢႆႇသိုၵ်းၵူဝ်းၵၢင်ႉ MNDAA ႁၢင်ႈႁႅၼ်းသိုၵ်း တႃႇတေပိုတ်ႇပၢင်တိုၵ်းၸူး တပ်ႉသိုၵ်းၸိုင်ႈတႆး SSPP လႄႈ ၵူၼ်းႁဵတ်းႁႂ်ႈၵူၼ်းပိုၼ်ႉတီႈၶဝ် လႆႈဢွၼ်ၵၼ်မႆႈၸႂ်ၵူဝ် ပဵၼ်ပၢင်တိုၵ်းၵၼ်ထႅင်ႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 5 6 လိူၼ် ပီ 2025 ၼၼ်ႉၵေႃႈ သိုၵ်းၵူဝ်းၵၢင်ႉ MNDAA တေႃႉဢဝ်ၶိူင်ႈၸႂ်ႉ ၶူဝ်းတိုဝ်းလႄႈ ယႃတႃႇႁူင်းယႃၵူၼ်းမိူင်း ဢိၵ်ႇပႃး ႁွင်ႈႁဵၼ်း တၢင်ႇၼင်ႈၽိူၼ်တႅမ်ႈလိၵ်ႈ ၶိူင်ႈၸႂ်ႉၶူဝ်းတိုဝ်း ဢိၵ်ႇတင်းၵူၼ်းမုင်ႉႁေႃႁိူၼ်းၶဝ် ဢၼ်မီးၼႂ်းၼမ်ႉပွင်ႈၼၼ်ႉ ၶၢႆႉၵႂႃႇတၢင်းၼႃႈလိၼ်ဝၢၼ်ႈတၼ်းလူၺ်ႈ ဝၢၼ်ႈၼမ်ႉၶူင်းပုၼ်ႉဢေႃႈ။ ၽၢႆႇတပ်ႉသိုၵ်းၸိုင်ႈတႆး SSPP ၶဝ်ၵေႃႈၶုတ်းလုၵ်းသေ ႁႅၼ်းသိုၵ်းဝႆႉ ၸိူဝ်းႁိမ်းႁွမ်းတပ်ႉပၢင်သဝ်း ၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေယွၼ်းၼွမ်း ဢမ်ႇလၢတ်ႈဢွၵ်ႇပႃး ၸိုဝ်ႈဝၢၼ်ႈၸိုဝ်ႈဢိူင်ႇၸိူဝ်းၼႆႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ပၢႆႉႁိုဝ်ဢၼ်ၼၼ်ႉ မၼ်းတေၵႂႃႇတုမ်ႉတိူဝ်ႉလွင်ႈဢၼ်ၶဝ်ႁၢင်ႈႁႅၼ်းၵၢၼ်သိုၵ်းၸိူဝ်းၼႆႉၼႆ ၶႃႈႁဝ်းယွၼ်းၼွမ်းလႄႈ ဢမ်ႇလႆႈလၢတ်ႈဢွၵ်ႇပၼ်ပႃးၼႆၶႃႈၼႃႈ။ ၵူႈတႅမ်ႈတၢင်ႇၶဝ်ၶႃႈ ယွၼ်းၼွမ်းၶႃႈ။ ၵူၼ်းၼမ်ႉပွင်ႇပွင်ႇလၢတ်ႈၼႄၼင်ႇၼႆ။ ၵူၼ်းမိူင်းပိုၼ်ႉတီႈၼမ်ႉပွင်ႇၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈလဵဝ်တေဢဝ်ၸိူဝ်းဝၢၼ်ႈ ၸိူဝ်းၼၼ်ႉၼႆၶႃႈၼေႃႈ။ ဝၢၼ်ႈတႄႉ ၶႃႈႁဝ်းဢမ်ႇလၢတ်ႈၶႃႈၼႃႈ။ တေႃႇထိုင်ၼမ်ႉမႃႉ ၸိူဝ်းၼႆႉ SSPP ၶဝ် ၶဝ်ႈဢဝ်တီႈယူႇတပ်ႉပၢင်သဝ်း ၶုတ်းလုၵ်းထႅၼ်ႈ ႁၢင်ႈႁႅၼ်းသိုၵ်းဝႆႉယဝ်ႉၶႃႈ။ သိုၵ်းၵူဝ်းၵၢင်ႉၶဝ်ၵေႃႈ ၶၢႆႉႁၢပ်ႇၵၢၼ်ၶဝ် ဢၼ်ပၵ်းတီႈၼမ်ႉပွင်ႇၼၼ်ႉ ၶၢႆႉၵႂႃႇတီႈဝၢၼ်ႈတၼ်းလူၺ်ႈပူၼ်ႉယဝ်ႉ။ ၵမ်းၼႆႉတႄႉ ၸွင်ႇတေပဵၼ်ပၢင်တိုၵ်းလူင်တႄႉတႄႉႁိုဝ်ၼႆ ၼၼ်ႉဢမ်ႇလၢမ်းႁူႉလႆႈၶႃႈ ဝႃႈၼႆ။ ဢေႃႈၶႃႈ သင်ဝႃႈပဵၼ်ၸိူင်ႉၼႆမႃးယဝ်ႉၼႆ SSPP ၼႆႉ တိုၵ်ႉၼပ်ႉဝႃႈပဵၼ်ဢူၺ်းလီလႄႈ ဢမ်ႇပဵၼ်ပၢင်တိုၵ်းၵၼ် မိူၼ်ၸိူင်ႉၼင်ႇ လမ်းတိုၵ်းသိုၵ်းၶူဝ်းလၢႆးၼၼ်ႉၼႆ။ ဢၼ်ၼႆႉတေပဵၼ်ၽွၼ်းသေပုၼ်ႈတႃႇၼႂ်းတပ်ႉသိုၵ်း SSPP ထႅင်ႈၵမ်းၼိုင်ႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ SSPP ဢမ်ႇႁဵတ်းၸွမ်းၼင်ႇၵႂၢမ်းလၢတ်ႈ ဢမ်ႇႁဵတ်းၸွမ်းၼင်ႇၵႂၢမ်းလၢတ်ႈလႄႈ ဢမ်ႇႁဵတ်းၸွမ်းၼင်ႇ ဢၼ်တူဝ်ၸဝ်ႈၵဝ်ႇလႆႈလၢတ်ႈလႄႈ ပိုၼ်ၽၢဝ်ႇဢွၵ်ႇၵႂႃႇၸိူဝ်းၼၼ်ႉၼႆ မၼ်းဢမ်ႇပဵၼ်မႃးလႆႈ။ လႄႈ ၼႂ်းဝၼ်းမိူဝ်ႈၼႆႉ တႃႇတေၵဵပ်းသိုၵ်းလႄႈ ယွၼ်းၵိၼ်ၶဝ်ႈ ပေႃႈမႄႈပီႈၼွင်ႉၵူၼ်းမိူင်းၵေႃႈ ပိူၼ်ႈဢမ်ႇၶႂ်ႈပၼ်ယဝ်ႉၼႆ လူဝ်ႇလႆႈႁဵတ်းၸွမ်းၼင်ႇၶေႃႈပိုၼ်ၽၢဝ်ႇလႄႈ လွင်ႈဢၼ်လႆႈပၼ်ၽၢင်ႉ ပေႃႈမႄႈပီႈၼွင်ႉၵူၼ်းမိူင်းၶဝ်ၼၼ်ႉတႄႉတႄႉၼႆၶႃႈၼေႃႈ။ ဢၼ်ၼႆႉၶႃႈ ၵူၼ်းပိုၼ်ႉတီႈၶဝ်လၢတ်ႈဝႃႈ မိူဝ်ႈပူၼ်ႉမႃးဢမ်ႇႁိုင်ၼႆႉၵေႃႈ တပ်ႉသိုၵ်းၸိုင်ႈတႆး SSPP လႄႈ သိုၵ်းၵူဝ်းၵၢင်ႉ MNDAA ၶဝ်လႆႈပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈလုၵ်းလႄႈ ၼႃးလႅင်း ဢိူင်ႇႁၢင်ၼႃးၼၼ်ႉသေယဝ်ႉ ႁဵတ်းႁႂ်ႈၵူၼ်းသိုၵ်းၵူဝ်းၵၢင်ႉ MNDAA ၶဝ်လႆႈတၢႆၵႂႃႇပႅတ်ႇၵေႃႉသေ ၵွပ်ႈပိူဝ်ႈၸိူင်ႉၼႆလႄႈ ၸၢင်ႈပဵၼ်လွင်ႈႁၢင်ႈႁႅၼ်းသိုၵ်းသေ သိုၵ်းတင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃးထႅင်ႈယူႇၼႆယဝ်ႉ။ ဝၢႆးသေတပ်ႉသိုၵ်းၸိုင်ႈတႆး SSPP တင်းသိုၵ်းၵူဝ်းၵၢင်ႉ MNDAA ၶဝ် လႆႈပဵၼ်ပၢင်တိုၵ်း လႆႈမီးပၼ်ႁႃၵၼ် တၢင်းပွတ်းထုင်ႉဢိူင်ႇၼမ်ႉမႃႉၼၼ်ႉယဝ်ႉ သိုၵ်းၵူဝ်းၵၢင်ႉ MNDAA ၶဝ်ထႅမ်ႁႅင်းသိုၵ်းမႃး ဢဝ်တီႈယူႇဝႆႉ ၸိူဝ်းတၢင်းပွတ်းဢိူင်ႇႁၢင်ၼႃး တေမီးႁႅင်းသိုၵ်း 20 ၵေႃႉပၢႆ ဝၢၼ်ႈၼႃးၼိဝ်ႉ မွၵ်ႈ 60 ပၢႆ၊ မိူင်းၸဵၼ် တေမီးမွၵ်ႈ 40 ၵေႃႉ၊ ၼွင်မွၼ် 60 ပၢႆ၊ တူၼ်ႈၵႅင်း 10 ပၢႆ၊ ၼႃးၼၢင်း မွၵ်ႈ 90 ပၢႆ၊ မိူင်းပၢႆ မွၵ်ႈ 30 ပၢႆ၊ ၼႃးတေႃႇ 30 ပၢႆ၊ ဝၢၼ်ႈၸေႊ 150 ၸိူဝ်းၼႆႉ ငဝ်းလႅင်းႁုင်ႈမႂ်ႇ ပိုၼ်ၽႄႈဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မၼ်းပဵၼ်လွင်ႈတၢင်းၸိူင်ႉႁိုဝ်ၼႆ ဢၼ်ၼၼ်ႉ ႁဝ်းၶႃႈ တေလႆႈထတ်းသၢင်ၸိူင်ႉႁိုဝ် ႁဝ်းၶႃႈ တေလႆႈမီးၸိူင်ႉႁိုဝ် ၵႄႈလိတ်ႈၵၼ်ၵႂႃႇၸိူင်ႉႁိုဝ်ၼႆၼၼ်ႉ မၼ်းပွင်ႇဝႃႈၸိူင်ႉႁိုဝ်ၼႆၶႃႈ။ မိူဝ်ႈၽုၵ်ႈတေမႃးပၼ်ၶေႃႈၵႂၢမ်းဢၢႆႈလွႆၶေႃဢိတ်းၼိုင်ႈၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉတႄႉၵေႃႈ ပဵၼ်လွင်ႈတၢင်းလီတွၼ်ႈတႃႇႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈ ပေႃးဝႃႈမၼ်းတေမီးလွင်ႈတုမ်ႉတိူဝ်ႉၼႂ်းတပ်ႉသိုၵ်း SSPP ဢၼ်ၶဝ်ၶတ်းၸႂ်ယူႇၼႂ်းဝၼ်းမိူဝ်ႈၼႆႉလႄႈ ဢၼ်မၼ်းတေႁဵတ်းႁႂ်ႈ တႆးႁဝ်းၶႃႈ မီးတီႈယူႇ မီးၼႃႈမီးတႃၶိုၼ်ႈမႃးၼၼ်ႉၼႆ ၶႃႈႁဝ်းၸၢႆးဝၼ်း ၶတ်းၸႂ်တေဝႄႈပၼ်ၶႃႈ။ ၵူၺ်းၵႃႈ ၽၢႆႇသိုၵ်းၶူဝ်းၶဵဝ်ၶႃႈ ဢၼ်ပဵၼ်ၽူႈယႂ်ႇၵူၼ်းလူင်ၼၼ်ႉၼႆ ဢၼ်ယူႇဝႆႉၼႂ်းမိူင်းထႆး ဢၼ်ပဵၼ်ၸႂ်သူလႄႈ ႁႃသေၵေႃႉၼၼ်ႉ လႆႈႁဵတ်းႁႂ်ႈၵေႃႉၼႆႉ ၽိတ်းမေႃးၵၼ်ယူႇတိၵ်းတိၵ်းၼၼ်ႉၼႆ ၶႃႈႁဝ်းၸၢႆးဝၼ်း ၶႂ်ႈယွၼ်းတၢင်းၸွႆႈထႅမ်သူ ပိၵ်ႉသူပ်းဢိတ်းၼိုင်ႈၶႃႈ။ ပေႃးဢမ်ႇပိၵ်ႉၼႆ ၵူဝ်ၵေႃႉႁူဝ်ၶဝ်လႆႈတႅၵ်ႇၼႂ်းမိူင်းထႆးၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵေႃႈၶႃႈ။